မႂ်ႇသုင်ၶႃႈ။ မီးပီႈၼွင်ႉထၢမ်ဝႃႈ မၢႆၽူင်း ႁႂ်ႈမႅၼ်ႈၸွမ်းၼႃႈၵၢၼ်ၶႃႈၼႆႉ ၸႂ်ႉတူဝ်လႂ်။ မိူဝ်ႈၼႆႉ တေလၢတ်ႈပၼ်တႃႇသီႇတူဝ်။ ပေႃးပဵၼ်တူဝ်ႁူၵ်း တူဝ်ႁူၵ်းၼႆႉ မၼ်းတေၵိုင်ႇတင်းၼႃႈၵၢၼ်ၸဝ်ႈၵဝ်ႇ ႁႃငိုၼ်း ၽၢႆႇႁႃငိုၼ်း ၽၢႆႇၵႃႉၶၢႆ ၽၢႆႇမေႃဢုပ်ႇမေႃလၢတ်ႈ ၽၢႆႇမေႃသိုဝ်ႉမေႃၶၢႆ ၽၢႆႇမေႃႁွင်ႉၵႂၢမ်းလဵတ်းတိင်ႇ ၽၢႆႇမေႃဢုပ်ႇ မေႃပျၢၵ်ႈ မေႃယုမ်ႉ မေႃၶူဝ် ၸိူဝ်းၼႆႉပဵၼ်တူဝ်ႁူၵ်းၶႃႈ။ ႁူၵ်းၼႆႉပဵၼ်ငိုၼ်း လႆႈမႃးလူၺ်ႈၸႂ်ၵျေႃႇၸႂ်သိူဝ်း တၢင်းၵျေႃႇၸႂ်သိူဝ်းၸႂ် ၸိူဝ်းၼႆႉပဵၼ်တူဝ်ႁူၵ်းၶႃႈ။ ၵမ်းၼႆႉ ပေႃးပဵၼ်တူဝ်ၸဵတ်းၼႆႉ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ယႂ်ႇ ႁဵတ်းၵၢၼ်လူင် ဢၼ်ပဵၼ်ၵူၼ်းၵႆႉ ၼႃႇ ပဵၼ်ၵူၼ်းၵႆႉ ႁဵတ်းတႄႉႁဵတ်းဝႃႈ ဢမ်ႇၵူဝ် လွင်ႈတုၵ်ႉဢမ်ႇၵူဝ် လွင်ႈတုၵ်ႉၶႃႉဢမ်ႇၵူဝ်။ ဢဝ်တူဝ်ၶၢမ်ႇယၢပ်ႇ ႁဵတ်းၵၢၼ်ႁဵတ်းငၢၼ်း ၵူႈမဵဝ်းၵူႈမဵဝ်း လႅတ်ႇမႆႈၽူၼ်တူၵ်း ႁဵတ်းၵၢၼ်လႆႈ ၼႆႉပဵၼ်တူဝ်ၸဵတ်းၶႃႈ။ လႅတ်ႇမႆႈၵေႃႈႁဵတ်းလႆႈ ၽူၼ်တူၵ်းၵေႃႈႁဵတ်းလႆႈ လပ်းသိင်ႇၵေႃႈႁဵတ်းလႆႈ မိူင်းလႅင်းၵေႃႈႁဵတ်းလႆႈ ၼႆႉပဵၼ်တူဝ်ၸဵတ်းၶႃႈ။ တူဝ်ၸဵတ်းၼႆႉ ၵိုင်ႇလႅပ်ႈၵၼ်တင်းၵူၼ်းဢၼ်မီးတၢင်းယိူၼ်ႉၵၼ်ႈလႆႈလီ မီးတၢင်းၶတ်းၸႂ်ႁဵတ်းၵၢၼ်တႄႉတႄႉဝႃႈဝႃႈ ပိူၼ်ႈႁွင်ႉဝႃႈတူဝ်ၸဵတ်း ၵူၼ်းၵႆႉ။ ၵမ်းၼႆႉတူဝ်ပႅတ်ႇ တူဝ်ပႅတ်ႇၼႆႉ ၵူၼ်းတေႃႇၵူၼ်းလွင်း ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်း ၵူၼ်းႁႃၶမ်း ၵူၼ်းႁဵတ်းၵၢၼ် ဢမ်ႇလိူၵ်ႈမဵဝ်းမၼ်း လွင်ႈၵႃႉၶၢႆ ဢမ်ႇလိူၵ်ႈမဵဝ်း လွင်ႈတေႃႇလွင်ႈလွင်း လွင်ႈထူဝ်းထီႇ ႁဵတ်းလႆႈ ၶၢႆထီႇ ႁဵတ်းလႆႈ ၶၢႆၼိူဝ်ႉၶၢႆပႃ ႁဵတ်းလႆႈ ၶၢႆလဝ်ႈၶၢႆပီႇယႃႇ ႁဵတ်းလႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈတူဝ်ပႅတ်ႇၶႃႈ။ တူဝ်ပႅတ်ႇၼႆႉ ပဵၼ်သထေး မီးငိုၼ်းၶဝ်ႈမႃးလႆႈၵူႈမဵဝ်း ငိုၼ်းတေႃႇလႃႇ ငိုၼ်းထႆး ငိုၼ်းမၢၼ်ႈ ငိုၼ်းၶႄႇ ပေႃးပဵၼ်တူဝ်ပႅတ်ႇၼႆႉ ၶဝ်ႈလႆႈၵူႈမဵဝ်းၶႃႈ။ တူဝ်ပႅတ်ႇၼႆႉပဵၼ်သထေး ပဵၼ်ၵူၼ်းမီးငိုၼ်းၼမ် ယဝ်ႉၵေႃႈ ငိုၼ်း ၶႂ်ႈပဵၼ်ငိုၼ်းသင်ၵေႃႈပဵၼ် ႁပ်ႉလႆႈ ယိပ်းလႆႈ ႁႃလႆႈ ပွင်ႇဝႃႈတူဝ်ပႅတ်ႇၶႃႈ။ တူဝ်ပႅတ်ႇၼႆႉလီၶႃႈ။ ပေႃးၶႂ်ႈမီးငိုၼ်းၼႆ ယႃႇပေလိုမ်းတူဝ်ပႅတ်ႇၶႃႈ။ လူဝ်ႇလႆႈမီးတူဝ်ပႅတ်ႇ။ ၵႂၢမ်းၵျႃႇပၢၼ်ႇၼႆႉ ပိူၼ်ႈဝႃႈ ပေႃးမီးတူဝ်ပႅတ်ႇၼႆ မီးၵိၼ်မီးၸႂ်ႉၼႆၶႃႈဝႃႈ။ ၵႂၢမ်းၶႄႇၵေႃႈဝႃႈၼၼ်ၵႃႈ ၶႄႇၵေႃႈဝႃႈ သထေးၼႆဝႃႈ မီးတူဝ်ပႅတ်ႇၼႃႇ။ ပေႃးပဵၼ်တူဝ်ပႅတ်ႇၼႆ တႆးႁဝ်းၵေႃႈဝႃႈ ပႅတ်ႇၼႆႉ ပႅတ်ႇၼႃႈမိူင်းၼႆၼေႃႈ၊ ပႅတ်ႇၼႃႈမိူင်း လႆႈဝႃႈပဵၼ်တူဝ်ၼပ်ႉဢၼ်လီ ပုၼ်ႈတႃႇၵူၼ်းႁဝ်းၵူႈၸၢဝ်းၶိူဝ်း ႁၵ်ႉမၼ်းၼႃႇ တူဝ်ပႅတ်ႇၼႆႉ ပဵၼ်တၢင်းႁၵ်ႉ ပဵၼ်ဢၼ်လီႁၵ်ႉ ပဵၼ်တူဝ်ဢၼ်ႁၢင်ႈလီလိူဝ်ပိူၼ်ႈ။ ပေႃးၽႂ်မေႃတႅမ်ႈတူဝ်ပႅတ်ႇ ဢဝ်ပဵၼ်လၢႆးသဵၼ်ႈၵေႃႈ လၢႆးသဵၼ်ႈတူဝ်ပႅတ်ႇၼႆႉ ပဵၼ်သထေးၶႃႈ။ ပေႃးဝႃႈပဵၼ်ပီႈၼွင်ႉတႆးၼႆႉ ပေႃးတႅမ်ႈလၢႆးသဵၼ်ႈ လၢႆးသဵၼ်ႈဢၼ်မီးငိုၼ်းမီးၶမ်းၼႆႉ ပဵၼ်တူဝ်ပႅတ်ႇ။ ပေႃးဝႃႈပဵၼ်ထူင်ငိုၼ်းၶႃႈၼႃႇ ပဵၼ်တူဝ်ပႅတ်ႇ။ တူဝ်ထီႉၼိုင်ႈၼႆႉ ႁႅင်းယႂ်ႇလိူဝ်ပိူၼ်ႈ လႄႈၵေႃႈပဵၼ်တူဝ်ထႃႉ ထႃႉဝႃႈထႆ တမ်းယႂ်ႇဝႆႉသၢမ်မၢၵ်ႈ တႃႉဝႃႈတဝ်ႇ တီႈယူႇၵဝ်ႇႁိမ်းၶၢႆး၊ ၸႃႉဝႃႈၸၢင်ႉ ပႆဢူင်ႉဢၢင်ႉၸွမ်းတၢင်း၊ ပႃႉဝႃႈပႃႉ ပႃႉဝႃႈပႃ ပႃႉဝႃႈပႃ ယႃႉဝႃႈယုင်း ဝႃႉဝႃႈဝႅၼ် ၸိူဝ်းၼႆႉ ဢဝ်မႃးပဵၼ်လၢႆးသဵၼ်ႈၼႆႉ မီးငိုၼ်းၶႃႈ။ ပေႃးဝႃႈမၼ်းမီးထူင်ငိုၼ်းယူႇဝႆႉ လၢႆးသဵၼ်ႈၼႆႉ တူဝ်ထီႉၼိုင်ႈၼႆႉ တူဝ်ယႂ်ႇလိူဝ်ပိူၼ်ႈ ယဝ်ႉၵေႃႈ လူဝ်ႇမီးထူင်ငိုၼ်းဝႆႉ မၼ်းၸင်ႇၵွႆႈပဵၼ်သထေး။ ၵမ်းၼႆႉ တူဝ်ၼပ်ႉတူဝ်ပႅတ်ႇၼႆႉ မၼ်းပဵၼ်ထူင်ငိုၼ်းၶႃႈ၊ မၼ်းပဵၼ်ၸွၵ်းငိုၼ်းၶႃႈ တူဝ်ပႅတ်ႇၼႆႉ။ ၵမ်းၼႆႉ တူဝ်ၵဝ်ႈ၊ တူဝ်ၵဝ်ႈၼႆႉ တေမႅၼ်ႈၵူႈမဵဝ်းၶႃႈ၊ တူဝ်ၵဝ်ႈတႄႉ တေမႅၼ်ႈၵူႈၵေႃႉ။ တူဝ်ၵဝ်ႈၼႆႉ မိူၼ်ႁိုဝ်ၼႆ တူဝ်ၵဝ်ႈၼႆႉ ပဵၼ်ၵျေႃႇၵႃႇ၊ တူဝ်ၵဝ်ႈၼႆႉ မိူၼ်ၼင်ႇ ပေႃႈႁဝ်း မႄႈႁဝ်း သြႃႇသမႃး ၶူးဝႃးဢႃႇၸၢၼ်ႇႁဝ်း မိူၼ်ၼင်ႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်ၽီ ၶုၼ်သၢင် ၶုၼ်သိၵျႃး ၸဝ်ႈထွတ်ႈၸဝ်ႈမျၢတ်ႈ ၼႆႉပိူၼ်ႈႁွင်ႉဝႃႈ တူဝ်ၵဝ်ႈၶႃႈ။ တူဝ်ၵဝ်ႈ တူဝ်ၵဝ်ႈတႄႉ လီၵူႈမဵဝ်း မႅၼ်ႈၵူႈၵေႃႉ လီၵူႈၵေႃႉ။ ၵမ်းၼႆႉ တူဝ်သုၼ်၊ ပေႃးတူဝ်သုၼ်ၼႆတႄႉ ယႃႇပေမီးလႃးလႃး၊ ယႃႇပေမီး။ တူဝ်သုၼ်ၼႆႉ ပဵၼ်ၵူၼ်း ဝူၼ်ႉသင်ၵေႃႈ ဝူၼ်ႉႁင်းၵူၺ်း၊ ၸဵၼ်းၸႃးသင်ၵေႃႈ ၸဵၼ်းၸႃးႁင်းၵူၺ်း၊ ဢမ်ႇလၢတ်ႈၽႂ် ဢမ်ႇတိုင်ပၢင်ၽႂ်၊ မီးသင်ၵေႃႈ ဢမ်ႇလၢတ်ႈၼႄၽႂ်။ ယူႇၼႂ်းႁွင်ႈႁႃႉ ယူႇၼႂ်းႁွင်ႈ လွၵ်ႉ ယူႇၼႂ်းႁွင်ႈၵေႃႈ ၶတ်းသေႃးယူႇႁင်းၵူၺ်း၊ ယူႇၼႂ်းႁိူၼ်းၵေႃႈ ၶတ်းသေႃးယူႇႁင်းၵူၺ်း၊ ယူႇတီႈလႂ်ၵေႃႈ ၵျိူၵ်ႈယူႇၵေႃႉလဵဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်သုၼ်။ သုၼ်ၼႆႉ ပဵၼ်ယေႃးၵႃႇ၊ သုၼ်ၼႆႉ ပဵၼ်ယေႃးၵႃႇတၢင်းပဵၼ်။ သုၼ်ၼႆႉ ႁဵတ်းႁႂ်ႈငိုၼ်းႁူဝ်ႈ၊ သုၼ်ၼႆႉ ႁဵတ်းႁႂ်ႈပဵၼ်ၵူၼ်းယွင်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ထၢမ်မႃးဝႃႈ မၢႆၽူင်းဢၼ်တႃႇတေလၢတ်ႈမိူဝ်ႈၼႆႉ ၶႃႈၵေႃႈမႃးလၢတ်ႈပၼ် ပွတ်းပွတ်းတွၼ်ႈၼိုင်ႈၵေႃႈ မီးၵႃႈၼႆႉၶႃႈ။ ႁႂ်ႈသူၸဝ်ႈၸႂ်ႉ မၢႆၽူင်းၼႃႇ ၸႂ်ႉတူဝ်ႁူၵ်းၼမ်ၼမ် မီးတၢင်းၵျေႃႇၸႂ်သိူဝ်းၸႂ်ၶႃႈ။ ၸႂ်ႉတူဝ်ၸဵတ်း ပဵၼ်ၵူၼ်းၵႆႉၶႃႈ။ ၸႂ်ႉတူဝ်ပႅတ်ႇ ပဵၼ်သထေးၶႃႈ။ ၸႂ်ႉတူဝ်ၵဝ်ႈ လီၵူႈမဵဝ်းၶႃႈ။ ၸႂ်ႉတူဝ်ၵဝ်ႈ လီၵူႈမဵဝ်း။ ၵမ်းၵၼ်ၼႃႇ သၢႆမႃးၵေႃႈ ႁပ်ႉသၢႆၵၼ်ၼႃႇ။